မႂ်ႇသုင်ၶႃႈ မႂ်ႇသုင် ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 5 11 လိူၼ် 2023 ၼႆၶႃႈၼေႃႈ။ တေမီးႁူဝ်ၶၢဝ်ႇ တၢင်းမိူင်းတႆးပွတ်းႁွင်ႇၶႃႈၼေႃႈ။ မိူဝ်ႈဝၼ်းၼႆႉ မိူဝ်ႈၼႆႉ ဝၼ်းထီႉ 5 11 လိူၼ် 2023 သိုၵ်းလွႆ သိမ်းလႆႈႁူင်းပလိၵ်ႈႁၢၼ်ၼမ်ႉၶမ်း ၵူၼ်းမိူင်းဢွၵ်ႇၵၼ်ပၢႆႈၽေး 2000 ပၢႆ ဝႃႈၼႆၶႃႈယဝ်ႉ။ မိူဝ်ႈၼႆႉ ဝၼ်းထီႉ 5 11 လိူၼ် 2023 မိူဝ်ႈၼႆႉ ယၢမ်းႁူဝ်ၶမ်ႈ မွၵ်ႈ 3 မူင်းၶိုင်ႈ တပ်ႉသိုၵ်းလွႆ ဢဝ်မၢၵ်ႇပၢႆႇသႂ်ႇႁူင်းပလိၵ်ႈႁၢၼ် ၼႂ်းၵၢင်ဝဵင်းၼမ်ႉၶမ်းသေ သိမ်းဢဝ်ပႅတ်ႈ ၵူၼ်းမိူင်း ၵူဝ်ပဵၼ်ပၢင်တိုၵ်း သိုပ်ႇလၢမ်းမႃးသေလႄႈ ဢွၼ်ၵၼ်ပၢႆႈၽေးၵႂႃႇ ၵေႃႉတီႈၵေႃႉတၢင်း ဝႃႈၼႆၶႃႈယဝ်ႉ။ ဢေႃႈၶႃႈ ၵူၼ်းၼမ်ႉၶမ်းၵေႃႉၼိုင်ႈ လၢတ်ႈၼႄၸုမ်းငဝ်ႈႁၢင်ႈသဵင်တႆးဝႃႈ မိူဝ်ႈၼႆႉ ဢမ်ႇလႆႈငိၼ်းသဵင်ၵွင်ႈသဵင်မၢၵ်ႇ ယိုဝ်းၵၼ် ယၢမ်းႁူဝ်ၶမ်ႈ မွၵ်ႈ 3 မူင်းၶိုင်ႈ ၸင်ႇလႆႈႁၼ် ပဵဝ်ၾႆးလုၵ်ႉမႃးတၢင်းႁူင်းပလိၵ်ႈႁၢၼ်ၼမ်ႉၶမ်း မိူၼ်ႁၢင်ႈၶဝ်သိမ်းဢဝ်လႆႈငၢႆႈငၢႆႈၵူၺ်း ဝႃႈၼႆၶႃႈယဝ်ႉ။ တေႃႈလဵဝ်ၼႆႉ ၼႂ်းဝဵင်း ဢမ်ႇမီးပလိၵ်ႈမၢၼ်ႈ ဢမ်ႇမီးတပ်ႉသိုၵ်းမၢၼ်ႈ ႁိမ်းႁွမ်းယွမ်ၸိူဝ်းႁူင်းပလိၵ်ႈႁၢၼ်လႄႈ ပွၵ်ႉၼိူဝ်ႁဝ်းၶႃႈတႄႉ သိုၵ်းလွႆ ပေႃးတဵမ်ၵႂႃႇမူတ်း ဝႃႈၼႆၶႃႈယဝ်ႉ။ ၵူၼ်းၼမ်ႉၶမ်းၵေႃႉၼိုင်ႈ သိုပ်ႇလၢတ်ႈထႅင်ႈဝႃႈ မိူဝ်ႈဝႃး မိူဝ်ႈသိုၼ်းၼႆႉ ၶဝ်သိမ်းလႆႈ ၶူဝ်ၽႅၼ်ၼမ်ႉမၢဝ်းလႄႈ တပ်ႉမၢၼ်ႈ ဢၼ်မီးတီႈမၢၼ်ႈၶမ်း ၵမ်းၼႆႉ ၵိုတ်းထႅင်ႈ တပ်ႉမၢၼ်ႈ သၶၢၼ်းတိတ်ႉ ဢၼ်မီးၽၢႆႇတူၵ်းဝဵင်း ပေႃးၶဝ်သမ်ႉလႆႈတီႈၼၼ်ႉတႄႉ ပေႃးဝႃႈ တပ်ႉၼမ်ႉၶမ်းၼႆႉ ၶဝ်ၽဵဝ်ႈလႆႈယဝ်ႉ။ ပေႃးပဵၼ်ၼၼ် ပၢင်တိုၵ်း ယိင်ႈၶႅၼ်းတေၼႃမႃး ဝႃႈၼႆၶႃႈယဝ်ႉ။ ဢေႃႈ ၼႆႉၵေႃႈ ၵူၼ်းၼမ်ႉၶမ်းၵေႃႉၼိုင်ႈ လၢတ်ႈဢွၵ်ႇမႃး ဝႃႈၼႆၶႃႈယဝ်ႉ။ မိူဝ်ႈၼႆႉ ၵူၼ်းၼမ်ႉၶမ်း မၢင်ၸိူဝ်း ဢွၼ်ၵၼ်ပၢႆႈၵႂႃႇတီႈမူႇၸေႊ ၵမ်ႈၽွင်ႈ ပၢႆႈၵႂႃႇတီႈဢၼ်မီးတပ်ႉသိုၵ်းတႆး SSPP မၢင်ၸိူဝ်းၵေႃႈ ဢမ်ႇၸၢင်ႈၽၢတ်ႇႁိူၼ်းလႄႈ လႆႈႁပ်ႉၽၵ်းတူသေ ယူႇဝႆႉၼႂ်းႁိူၼ်းၽႂ်မၼ်း ဝႃႈၼႆၶႃႈယဝ်ႉ။ ၵၢတ်ႇလႄႇ လၢၼ်ႉတၢင်းၶၢႆ ၸွမ်းတႃႈၸွမ်းတၢင်းၵေႃႈ ႁပ်ႉဢိုတ်းဝႆႉမူတ်း ဝႃႈၼႆၶႃႈယဝ်ႉ။ တပ်ႉသိုၵ်းမၢၼ်ႈၼၼ်ႉ တေၸၢင်ႈမႃးတိုၵ်းၶိုၼ်းလႄႈ ၸၢင်ႈပဵၼ်ပၢင်တိုၵ်းၼႂ်းဝဵင်း ၶီၸႂ်ၵူဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇ ၵူဝ်တိူဝ်ႉၺႃးႁိူၼ်းယေးၵူၼ်းမိူင်း ဝႃႈၼႆၶႃႈယဝ်ႉ။ သင်ၶၸဝ်ႈပႃးၼိုင်ႈလၢတ်ႈဝႃႈ ယွၼ်ႉပိူဝ်ႈပၢင်တိုၵ်း မိူဝ်ႈဝၼ်းထီႉ 3 ပူၼ်ႉမႃးလႄႈ ၵူၼ်းဝၢၼ်ႈၵုၼ်ႁႆး ဝၢၼ်ႈၼေႃႈၶမ်းလႄႈ ဝၢၼ်ႈၵုၼ်တႂ်ႈၶဝ် ဢွၼ်ၵၼ်ပၢႆႈၽေးမႃးသွၼ်ႈႁူမ်ႈဝႆႉတီႈၵျွင်း ဝၢၼ်ႈၵုၼ်ႁႆး ၸၢၼ်း 1000 ပၢႆ 1500 ပၢႆ။ ပေႃးႁူမ်ႈပႃးတင်း ဢၼ်ပၢႆႈထႅင်ႈမိူဝ်ႈၼႆႉ ဢၼ်ပၢႆႈၵႂႃႇတၢင်းမူႇၸေႊ ၸိုင် ဢမ်ႇယွမ်း 2000 ဝႃႈၼႆၶႃႈယဝ်ႉ။ တၢင်းဝတ်ႉၵျွင်း ၸႄႈဝဵင်းမူႇၸေႊၵေႃႈ ပိုၼ်ၽၢဝ်ႇဝႆႉဝႃႈ လႆႈႁၢင်ႈႁႅၼ်းတႃႇႁပ်ႉၸွႆႈထႅမ် ပီႈၼွင်ႉပၢႆႈၽေး ဝႃႈၼႆၶႃႈယဝ်ႉ။ တပ်ႉသိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဝႃႈ ဢၼ်တပ်ႉဢူၺ်းလီသၢမ်ၸုမ်း ၵူဝ်းၵၢင်ႉ လွႆ ယႃႈၶႅင်ႇ ၶဝ် တင်ႈတႄႇပိုၼ်ၼႃႈသိုၵ်း တႄႇမိူဝ်ႈဝၼ်းထီႉ 27 10 လိူၼ် 2023 တေႃႇထိုင်ဝၼ်းထီႉ 5 11 လိူၼ် 2023 ၼႂ်းၶၢဝ်းတၢင်း 10 ဝၼ်းၼႆႉ ၶဝ်သိမ်းဢဝ်လႆႈ ပၢင်တပ်ႉမၢၼ်ႈ 106 တီႈ ဝႃႈၼႆၶႃႈယဝ်ႉ။ သိမ်းလႆႈ ဝဵင်းၽွင်းသႅင် လႄႈ ၶျိၼ်းသူၺ်ႇႁေႃႇ တီႈသႅၼ်ဝီလႄႈ လဝ်ႉၵၢႆႇ ၼၼ်ႉတႄႉ တိုၵ်ႉသိမ်းလႆႈမၢင်တီႈသေ တေႃႇသူႈၵၼ်ယူႇ ဝႃႈၼႆၶႃႈယဝ်ႉ။ တီႈမႃးၶၢဝ်ႇ ၵူၼ်းဝဵင်းၼမ်ႉၶမ်း။ ဢေႃႈၶႃႈ ၶၢဝ်ႇၼႆႉၵေႃႈ လႆႈမႃးတီႈ ငဝ်းႁၢင်ႈသဵင်တႆး။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ မႂ်ႇသုင်ၶႃႈ။